မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးတွပ်ႇပၼ် ၶွမ်းမႅၼ်ႉ ပီႈၸၢႆးၵေႃႉၼႆႉၶႃႈၼေႃႈ။ ၶွမ်းမႅၼ်ႉမႃးဝႆႉဝႃႈ ၵူၼ်းဢီႈသင်လႃႇ မိူဝ်ႈၼႆႉ ဢဝ်ႁုၼ်ႇႁၢင်ႈ ၸဝ်ႈပေႃႈၶူးဝႃး ၵႂႃႇၶၢႆၵိၼ်ယူႇလႃႇ ၸၢတ်ႈၼႃႈမႃး မႂ်းတေပဵၼ်သင် ၸွင်ႇမႂ်းႁူႉၼႄ မေႃႁႃၵိၼ်တၢင်ႇမဵဝ်းႁႃႉ ၼႆၼၼ်ႉၼေႃႈ။ ၸၢတ်ႈၼႃႈမႃးတႄႉၵေႃႈ ႁဝ်းဢမ်ႇႁူႉဝႃႈ ႁဝ်းတေပဵၼ်သင်ၶႃႈၼေႃႈ။ ယူႇတီႈဝႃႈ ၸၢတ်ႈၼႆႉ ႁဝ်းႁဵတ်းလီလႆႈၵႃႈႁိုဝ် ႁဝ်းပဵၼ်ၵူၼ်းလီလႆႈၵႃႈႁိုဝ် ယူႇတီႈလွင်ႈႁဝ်းႁဵတ်းၸၢတ်ႈၼႆႉၶႃႈၼေႃႈ။ ဢၼ်ႁုၼ်ႇႁၢင်ႈၶူးဝႃး ပေႃႈသိၼ်ထမ်းႁဝ်းၶႃႈ ဢၼ်ႁဝ်းၶႃႈ ၶိုၼ်းမႃးသိုပ်ႇပိုၼ်ၽႄႈပႃႇရမီႇ ၶိုၼ်းၶၢႆလႆႈ မႅင်ႇပၼ်ပိူၼ်ႈလႆႈ ၸိူဝ်းၼႆႉၼႆႉ ယွၼ်ႉပိူဝ်ႈဝႃႈ ၶူးဝႃး ပေႃႈသိၼ်ထမ်းႁဝ်းၶႃႈ ဢၼုၺၢတ်ႈဢဝ်ၶႃႈၼေႃႈ။ မိူၼ်ၼင်ႇဝႃႈ ၼႂ်းမိူင်းထႆးၼႆႉ ဝတ်ႉလႂ်ၵျွင်းလႂ်သေဢမ်ႇဝႃႈ ဢမ်ႇမီးၶူဝ်းသွင်ႇၶွင်လီၼႆႉ ဢမ်ႇမီးၶႃႈၼႃႇ။ ႁၢင်ႈၵေႇၸီႇ ၶူးဝႃးဢႃႇၸၢၼ်ႇ ၸိုဝ်ႈသဵင်ယႂ်ႇယႂ်ႇ ၸိူဝ်းၼႆႉ မၼ်းတေမီးၶၢႆ ႁႂ်ႈပူႇၸေႃႇ ၵူႈၵၢၼ်ႇၵူႈၵျွင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဝတ်ႉၶူးဝႃးပေႃႈသိၼ်ထမ်းႁဝ်းၶႃႈ ဝတ်ႉၽြႃးထၢတ်ႈလွႆဝဵင်းၵႅဝ်ႈ ၸိူဝ်းၼႆႉၵေႃႈ ႁဵတ်းႁၢင်ႈလဵၼ်ၶူးဝႃးပေႃႈသိၼ်ထမ်း ဢွၵ်ႇမႃးၶၢႆ ဢွၵ်ႇမႃးႁႂ်ႈပူႇၸေႃႇ တင်းၼမ်တင်းလၢႆၶႃႈၼေႃႈ။ တႃႇတေႁဵတ်းဢွၵ်ႇမႃးလဵၼ် ႁုၼ်ႇႁၢင်ႈၶူးဝႃးပေႃႈသိၼ်ထမ်းႁဝ်းၶႃႈ ၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈလႆႈဝႃႈ ပဵၼ်ၵူၼ်းငႅမ်ႉထမ်ႇမတႃႇ ၸိူင်ႉၼင်ႇႁဝ်းၼႆႉႁဵတ်းၶႃႈၼႃႇ။ ပဵၼ်ၵူၼ်းယႂ်ႇၵူၼ်းလူင် ၽူႈမီးၸၼ်ႉၶဝ် တမ်းရူတ်ႇထႁၢၼ်ၶဝ် ၸဝ်ႈသြႃႇတေႃႇ ၸိုဝ်ႈသဵင်ယႂ်ႇၶဝ်ၶႃႈ ၵႂႃႇယွၼ်းၶႂၢင်ႉဢၼုၺၢတ်ႈ တီႈၶူးဝႃးပေႃႈသိၼ်ထမ်းယဝ်ႉၶႃႈၼေႃႈ။ ပိူဝ်ႈတီႈ တႃႇတေႁဵတ်းလဵၼ်ၼႆႉၵေႃႈ ပိူၼ်ႈၵေႃႈလႆႈၵႂႃႇလၢတ်ႈၼႄၶူးဝႃးပေႃႈသိၼ်ထမ်းဝႃႈ ႁဝ်းၶႃႈတေႁဵတ်းၵၢၼ် တေႁဵတ်းၵျွင်း တေႁဵတ်းႁူင်းယႃ ႁဵတ်းႁူင်းၽယႃးပၢၼ်း ၸွႆႈလိူဝ်လုၵ်ႈဢွၼ်ႇၽၢၼ်ပေႃႈမႄႈ ငိုၼ်းၸိူဝ်းၶၢႆလဵၼ်ၸိူဝ်းၼႆႉလႆႈၼႆ ပိူၼ်ႈတေၵႂႃႇလၢတ်ႈၼႄၸိူဝ်းၼႆႉ ၶူးဝႃးပေႃႈသိၼ်ထမ်း ႁၼ်ၽွၼ်းလီ ႁၼ်ပရယူတ်ႇၶွင်မၼ်းယဝ်ႉ ဢဝ်ဝႃႈ မၼ်းၸဝ်ႈၵေႃႈမဵတ်ႉတႃႇ ပိူၼ်ႈၼၼ်ႉၵေႃႈႁဵတ်းဢွၵ်ႇမႃးလႄႈ ၵေႃႈဢၼုၺၢတ်ႈလူင်းလၢႆးမိုဝ်းပၼ်ႁဵတ်း။ ပေႃးႁဵတ်းယဝ်ႉၵေႃႈ ဝတ်ႉလႂ်ႁဵတ်းၵႃႈႁိုဝ်ၵေႃႈ လၢတ်ႈၶူးဝႃးပေႃႈ ၶူးဝႃးပေႃႈဢထိထၢၼ်ႇၸိတ်ႉ ပုၵ်ႇသဵၵ်ႇပၼ်။ ပေႃးယဝ်ႉၵေႃႈ ႁဝ်းၶႃႈၸိူဝ်းၼႆႉၵေႃႈ ၸူဝ်းၵၼ် ပေႃးႁူႉၵၼ်ၼႆၵေႃႈ ၸူဝ်းၵၼ်ၵႂႃႇသိုဝ်ႉ ၵႂႃႇပူႇၸေႃႇမႃး ငိုၼ်းတီႈၵႂႃႇပူႇၸေႃႇၵႂႃႇသိုဝ်ႉမႃးၸိူဝ်းၼၼ်ႉၵေႃႈ မၼ်းၵေႃႈၵႂႃႇၸွႆႈလိူဝ် ၵႂႃႇပဵၼ်ၵုသူဝ်ႇ ၵမ်ႈထႅမ် တၢင်းႁူင်းႁဵၼ်းၼႆႉ တၢင်းၵၢၼ် တၢင်းၵျွင်း တၢင်းမူၼ်းၼိထိၼႆႉ ပိူၼ်ႈၵႂႃႇၸွႆႈတီႈလႂ်ၵေႃႈ မၼ်းၵေႃႈပဵၼ်ပႃႇရမီႇၶူးဝႃးပေႃႈသိၼ်ထမ်းမူတ်းယဝ်ႉၶႃႈၼႃႇ။ ၵမ်းၼႆႉ လဵၼ်ၸိူဝ်းၼႆႉ ၸိူဝ်းႁဝ်းလႆႈမႃးၸိူဝ်းၼႆႉ မၼ်းယူႇၼႂ်းမိုဝ်းႁဝ်းယဝ်ႉ ႁဝ်းၶႂ်ႈၵဵပ်းဝႆႉ တၢၼ်ႇပၼ်လုၵ်ႈပၼ်လၢၼ်ႁဝ်းႁႃႉ ဢမ်ႇၼၼ်ၵေႃႈ ႁဝ်းတေသိုပ်ႇၶၢႆႁႃႉ ဢမ်ႇၼၼ် ႁဝ်းတေသိုပ်ႇပၼ်လၢႆႁႃႉၼႆ မၼ်းယူႇတီႈႁဝ်းၶႃႈ။ မၢင်လဵၼ်ၵေႃႈ ႁဵတ်းဢွၵ်ႇမႃးဢေႇၶႃႈ။ မဵဝ်းၼႆႉ မၼ်းႁဵတ်းဢွၵ်ႇမႃး 3,000 လဵၼ်ၼႆႉ ၵမ်ႈၽွင်ႈၵႂႃႇႁေႃႈယဝ်ႉ မၼ်းမီးၽွၼ်းလီ မီးပုတ်ႉထၶုၼ် ၼႃႈတီႈၵၢၼ်ငၢၼ်းလီ ၸူၵ်ႈလၢပ်ႈလီ လွတ်ႈၽေးလွတ်ႈလၢၼ်ႇ ယွၼ်ႉပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃးပေႃႈသိၼ်ထမ်း ႁႂ်ႈၶိုၼ်းသိုပ်ႇထၢမ်သိုဝ်ႉၵၼ်ၶိုၼ်းၶႃႈၼေႃႈ။ ၶဝ်ထၢမ်သိုဝ်ႉမႂ်းၵႃႈၼႆႉ မႂ်းထၢမ်သိုဝ်ႉၵဝ်ၵႃႈၼႆႉ ဢဝ်ၵႃႈၶၼ်လဵၼ်ၼႆႉ မီးၶိုၼ်ႈၶိုၼ်ႈလူင်းလူင်းၶႃႈ။ မၢင်လဵၼ်ၵေႃႈၵႃႉ မၢင်လဵၼ်ၵေႃႈထုၵ်ႇၶႃႈ။ ၸွင်ႇႁၼ်ၶႃႈၼႆႉ ပီႈၼွင်ႉထႆးၶဝ် လဵၼ်ၵၼ်သိုဝ်ႉၶၢႆ လဵၼ်ၵေႇၸီႇဢႃႇၸၢၼ်ႇ လဵၼ်ၶူးဝႃး လၢႆလၢႆလုၼ်ႈ ပဵၼ်လၵ်းသႅၼ်လၵ်းလၢၼ်ႉ ယင်းမီးၶႃႈၼေႃႈ။ ပီႈၼွင်ႉၶဝ်ၶႃႈၼေႃႈ။ ၵွပ်ႈၼၼ် ယႃႇပေဝူၼ်ႉဝႃႈ တေတူၵ်းငရၢႆးယွၼ်ႉမၼ်းၶႃႈၼေႃႈ။ ဢၼ်ႁဝ်းတေတူၵ်းငရၢႆးယွၼ်ႉႁဝ်းၼိုင်ႈ သင်ဝႃႈႁဝ်းဢဝ်ၸိုဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ၵႂႃႇဢၢင်ႈၵႂႃႇလၢတ်ႈဝႃႈ ႁဝ်းၶႃႈတေလူႇတေတၢၼ်း တေႁဵတ်းတီႈၼႆႈၼႆ လူႇမႃးလႄႈၼႆ ၵမ်းၼႆႉ ပေႃးပိူၼ်ႈလူႇမႃးယဝ်ႉ ပေႃးႁဝ်းသမ်ႉဢဝ်ငိုၼ်းၼၼ်ႉၵႂႃႇၵိၼ် ႁႃလၢႆၸၢႆႇသဵင်ႈၵူၺ်း ႁဝ်းဢမ်ႇဢဝ်ၵႂႃႇလူႇတႄႉ ႁဝ်းဢမ်ႇလႆႈဢၼုၺၢတ်ႈတီႈၶူးဝႃးပေႃႈသိၼ်ထမ်းသေ ႁဝ်းၵႂႃႇႁႃႁွင်ႉႁႃလူႇ ၸိူဝ်းၼၼ်ႉတႄႉ ႁဝ်းၶႃႈၽိတ်းၶႃႈၼႃႇ တူၵ်းငရၢႆးၶႃႈၼႃႇ။ မိူၼ်ၸိူင်ႉႁုၼ်ႇႁၢင်ႈၽြႃးၸိူဝ်းၼႆႉၶႃႈၼႃႇ ႁဝ်းၶႃႈၵႂႃႇလၢတ်ႈဝႃႈ ႁဝ်းတေႁဵတ်းၽြႃးတီႈၼႆႈတီႈၼႆႈ ပေႃးသူၸွႆႈလိူဝ်ငိုၼ်းႁဝ်းၸိူင်ႉၼႆ ဢၼ်ပိူၼ်ႈႁွင်ႉဝႃႈ ၶၢႆၵိၼ်ၽြႃးတြႃးသင်ႇၶႃႇ။ တႄႉၸိူဝ်းၼႆႉတႄႉ မၼ်းဢွၵ်ႇမႃးတီႈဝတ်ႉတီႈၵၢၼ်တီႈၵျွင်း ဢၼုၺၢတ်ႈယဝ်ႉ။ ၵွပ်ႈၼၼ် မၼ်းယူႇတီႈႁဝ်းၶႃႈ ႁဝ်းၶႃႈၵေႃႈလႆႈပူႇၸေႃႇ လႆႈသိုဝ်ႉမႃးယဝ်ႉၼၼ်ႉၶႃႈၼၼ်ႉၼေႃႈ။ ႁဝ်းၶႃႈတေသိုပ်ႇၶၢႆႁႃႉ တေသိုပ်ႇပၼ်လၢႆႁႃႉ ၼႆၵေႃႈယူႇတီႈႁဝ်း။ ယွၼ်ႉပိူဝ်ႈဝႃႈ ၵၢၼ်လဵၼ်ၶူဝ်းသွင်ႇၶွင်လီၼႂ်းမိူင်းထႆးၼႆႉ မၼ်းမီးၼမ်ၼႃႇၶႃႈၼႃႇ၊ မၼ်းပဵၼ်ပၢႆးမၢၵ်ႈမီးဢၼ်ၼိုင်ႈ တွၼ်ႈတႃႇၼႂ်းမိူင်းထႆး။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈၼႆႉ ယင်းပႆႇႁူႉပႆႇပွင်ႇၸႂ် မီးတင်းၼမ်ၶႃႈၼေႃႈ။ ပေႃးမေႃလဵၼ်ႈမေႃႁႃၵေႃႈ လႆႈငိုၼ်းယွၼ်ႉမၼ်းၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ၵၢၼ်ပႅတ်ႉလႅၼ်ၵၼ်ၶႃႈ။ သူၵေႃႈတဵမ်ၸႂ်သေလႆႈသိုဝ်ႉၵူၺ်း၊ ၽႂ်ၵေႃႈဢမ်ႇလႆႈၵႂႃႇတဵၵ်းတဵင်သူၸဝ်ႈသိုဝ်ႉၶႃႈၼေႃႈ။ မၼ်းပဵၼ်ၶူဝ်းသွင်ႇၶွင်လီ ၵမ်ႈၽွင်ႈၵေႃႈယူႇၵႆၼၼ်ႉၼေႃႈ၊ ယူႇၵႆႁေယဝ်ႉၵေႃႈ ၶႂ်ႈလႆႈႁုၼ်ႇႁၢင်ႈၽြႃးၶူးဝႃး တႃႇတေႁွႆႈၸပ်းတူဝ် ပဵၼ်တီႈပိုင်ႈတၢင်းၸႂ် ၼင်ႇႁိုဝ်ပေႃးတေပဵၼ်ႁႅင်းၸႂ် ၽၢႆႇလွတ်ႈၽေး ၽၢႆႇလွတ်ႈလၢၼ်ႇ ၽၢႆႇၵႃႉၽၢႆႇၶၢႆၸိူဝ်းၼႆႉ ဢမ်ႇလႆႈမႃးတီႈဝတ်ႉတီႈဝႃးမၼ်းၸဝ်ႈၼႆႉၵေႃႈ ၶဝ်ၵေႃႈမႃးပူႇၸေႃႇတၢၵ်ႇၸေႃႇၸႃႇၶဝ်ၸိူဝ်းၼႆႉၵေႃႈ မၼ်းၵေႃႈပဵၼ်ႁၢင်ႈၼၼ်ႉၼႃႇ။ ႁဝ်းၵေႃႈပဵၼ်သၢႆပုၼ်သိုပ်ႇပၼ်ၵၼ်ၶႃႈၼၼ်ႉၼႃႇ။ သိုပ်ႇပိုၼ်ၽႄႈပႃႇရမီႇၶူးဝႃးပေႃႈသိၼ်ထမ်းႁဝ်းၶႃႈၼႆႉ လဵၼ်မၼ်းၸဝ်ႈၼႆႉ ၸိုဝ်ႈသဵင်ယႂ်ႇၵႂႃႇထိုင်မလေးသျႃးၶႃႈ၊ မလေးသျႃး သိင်ႇၵပူဝ်ႇ ၶႄႇ တႆႇဝၼ်း ၸိူဝ်းၼႆႉၶႃႈၼႃႇ။ ၼႂ်းမိူင်းၶႄႇ ၼႂ်းမိူင်းမလေးသျႃး ပိူၼ်ႈသိုဝ်ႉၶၢႆၵၼ် ဢၼ်ႁူဝ်သႅၼ်ႁူဝ်လၢၼ်ႉမၼ်းၵၼ်ၶႃႈၸဝ်ႈၼႃႇ။ ၼႂ်းမိူင်းတႆး ၼႂ်းမိူင်းထႆး ၼႂ်းမိူင်းတႆးၼႆႉတႄႉၵေႃႈ သူၸဝ်ႈယင်းၵေႃႈ ယင်းပႆႇႁူႉၶႃႈၼေႃႈ။ ယွၼ်ႉဝႃႈ ပေႃးၶၢႆၵေႃႈ တူၵ်းငရၢႆးၸိူင်ႉၼၼ်ၵူၺ်း။ သူၸဝ်ႈဝူၼ်ႉယၢင်ႇၽိတ်းယဝ်ႉ။ ၵွပ်ႈၼၼ် လဵၼ်ၶူးဝႃးပေႃႈသိၼ်ထမ်းၼႆႉ ဢွၵ်ႇမႃးၸွႆႈလိူဝ် တင်းဝတ်ႉတင်းဝႃး တင်းသႃႇသၼႃႇၽြႃးပဵၼ်ၸဝ်ႈ ယၢမ်ႈၵႃး ၶိုၼ်းမႃးၸွႆႈပၼ်ႁႂ်ႈ ၵေႃႉဢၼ်လႆႈပူႇၸေႃႇဝႆႉ ၶၢဝ်းႁိုင်ၸိူင်ႉၼႆ ဢဝ်ဢွၵ်ႇမႃးၶၢႆ ၶိုၼ်းလႆႈငိုၼ်းၵႂႃႇလႅၵ်ႈၶဝ်ႈလႅၵ်ႈၼမ်ႉမီႈၼမ်ႉမၼ်းလႆႈထႅင်ႈ။ ၵွပ်ႈၼၼ် ပႃႇရမီႇမၼ်းၸဝ်ႈ မဵတ်ႉတႃႇမၼ်းၸဝ်ႈၼႆႉ မၼ်းၸဝ်ႈ မဵတ်ႉတႃႇယႂ်ႇတႄႉတႄႉၶႃႈၼေႃႈ။ ဢၼ်ၵႂႃႇႁႃၶၢႆၵိၼ်လၢႆလၢႆ ဢၼ်ၵႂႃႇႁဵတ်းဢွၵ်ႇႁွင်းၵႂၢႆး ဢမ်ႇလႆႈဢၼုၺၢတ်ႈ ၶူးဝႃးပေႃႈသိၼ်ထမ်း ႁႂ်ႈၵႂႃႇၶၢႆၵိၼ်ၸိူဝ်းၼၼ်ႉတႄႉ ဢၼ်ၼၼ်ႉတေပဵၼ်မဵဝ်းၼိုင်ႈၼႃႇ။ တႄႇၸိူဝ်းၼႆႉၼႆႉ ပိူၼ်ႈလႆႈဢၼုၺၢတ်ႈယဝ်ႉ ပိူၼ်ႈၵေႃႈႁဵတ်းဢွၵ်ႇမႃးယဝ်ႉ။ ၵမ်းၼၼ်ႉ ယွၼ်းႁႂ်ႈၸၢႆး တီႈၶွမ်းမႅၼ်ႉမႃးၼႆႉ ထွမ်ႇယဝ်ႉၵေႃႈ ပေႃးဢမ်ႇပွင်ႇၸႂ်ၵေႃႈ ဝူၼ်ႉတူၺ်းၶႃႈၼေႃႈ။ ၵမ်းၼၼ်ႉ ႁဝ်းၶႃႈၵေႃႈ ဢမ်ႇလႆႈမႃးဝႃႈ ဢမ်ႇလႆႈမႃးသႄႉမႃးၼႄၵၼ် ယွၼ်ႉဢမ်ႇပွင်ႇၸႂ်သေ ၶႃႈၵေႃႈလႆႈမႃးႁဵတ်းၶလိပ်ႉဝီႇတီႇဢူဝ်ႇ တၢင်ႇလူင်းၼႄၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးသေၵမ်းၶႃႈ။